မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 19 1 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ဝႃႈ ၵမ်းၼႆႉ ၶႃႈႁဝ်းတေၵဵပ်းဢဝ် ၶၢဝ်ႇမိူင်းတႆးပွတ်းႁွင်ႇႁဝ်းၶႃႈ ၵမ်ႈပႃႈၼမ်ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶၢဝ်ႇဢၼ်တီႈၶႃႈႁဝ်းတေဢဝ်ဢွၵ်ႇမႃးလႃႈ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆႉၼႆႉ တေပဵၼ်ၵဵဝ်ႇၵပ်းလွင်ႈဢီႈသင်ၼႆၵေႃႈ တေဢမ်ႇပူၼ်ႉလႆႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ၵူၺ်းၼင်ႇၵဝ်ႇၶႃႈၼႃႇ။ ၵူၺ်းၵႃႈဝႃႈသင်လႄႈ ႁမ်ႉဝႃႈ ၵဵဝ်ႇၶွင်ႈၵၼ်တင်းသင် SSPP လႃႇၼႆ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပဵၼ်တႆးၼင်ႇၵၼ် ႁဝ်းၶႃႈပဵၼ်ၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ်။ ၵူၺ်းၵႃႈ ဢၼ်ၵဝ်ၶႃႈၶႂ်ႈလၢတ်ႈတႄႉဝႃႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉ ႁဵတ်းပႆႇထုၵ်ႇမႅၼ်ႈ လႄႈ ၸွမ်းၼင်ႇပၵ်းပိူင် ဢၼ်တီႈပိူၼ်ႈတမ်းဝၢင်းဝႆႉၸိူဝ်းၼႆႉ တေဢဝ်ၼႂ်းၼႃႈတီႈ SSPP ၵူႈတီႈတီႈ မိူင်းတႆးပွတ်းႁွင်ႇ တေႃႇထိုင်ပွတ်းၸၢၼ်းၼႆႉ ဢမ်ႇမီးလွင်ႈၵတ်းယဵၼ် ဢမ်ႇမီးလွင်ႈၼိမ်သဝ်းသေပွၵ်ႈၼႆ ဢၼ်ၼႆႉ ၶႃႈႁဝ်းၸၢႆးဝၼ်း တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ၽႅၼ်ၵၢၼ်ပိူၼ်ႈမီးၸိူင်ႉႁိုဝ်လႄႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ တေႁဵတ်းၸိူင်ႉႁိုဝ်ၵႂႃႇ လႄႈ ၸွမ်းၼင်ႇပိူင်ပဵၼ် ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေၵႄႈလိတ်ႈၵႂႃႇၸိူင်ႉႁိုဝ်ၼႆၼၼ်ႉ ၶႃႈႁဝ်းၸၢႆးဝၼ်း တေၶွႆႈၶွႆႈမႃးသပ်းလႅင်းၼႄပီႈၼွင်ႉၶဝ်ၵႂႃႇ ၵမ်းဢိတ်းဢိတ်းၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ တေဢဝ်ၶၢဝ်ႇၸႄႈဝဵင်းမိူင်းမိတ်ႈႁဝ်းၶႃႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ။ မိူဝ်ႈၼႆႉၵေႃႈ လႆႈငိၼ်းၶၢဝ်ႇမႃးထႅင်ႈဝႃႈ ၼႂ်းၸႄႈဝဵင်းမိူင်းမိတ်ႈၼၼ်ႉ မိူၼ်ၸိူင်ႉၼင်ႇ SSPP ႁဝ်းၶဝ် လႆႈၵဵပ်းသိုၵ်းႁၢဝ်ႈႁႅင်း လႆႈၵဵပ်းသိုၵ်းမႂ်ႇႁၢဝ်ႈႁႅင်းလႄႈ လႆႈၶၢၼ်းၵူၼ်းၵႂႃႇပႂ်ႉၵိၼ်း။ ၶၢၼ်းၵူၼ်းၵႂႃႇပႂ်ႉၵိၼ်းၼၼ်ႉ မၼ်းမိူၼ်ၸိူင်ႉႁိုဝ်တႄႉ ၶႃႈၵေႃႈပႆႇႁူႉတီႈပွင်ႇမၼ်းလီလီၶႃႈၼေႃႈ။ ဢမ်ႇၼၼ် ၵႂႃႇပႂ်ႉပၼ်ယၢမ်းႁႃႉၼႆ ၶႃႈၵေႃႈဢမ်ႇပႆႇပွင်ႇၸႂ်။ ဢၼ်ဝႃႈၵႂႃႇပႂ်ႉၵိၼ်း ဢၼ်ဝႃႈၶႃႈၼေႃႈ။ ဢၼ်ၼႆႉၵေႃႈ တဵမ်မႄႈႁၢင်ႉၼၢင်းမၢႆႈ ၸဵမ်ၵူၼ်းၵေႃႉလဵဝ်ၸႃႉၵႂႃႇၸိူဝ်းၼႆႉ တေဢမ်ႇလႆႈလုတ်ႇ သင်ဝႃႈတူၵ်းလႄႈၽႂ်ၵေႃႈ ပေႃးဢမ်ႇၵႂႃႇၵေႃႈဢမ်ႇလႆႈၼႆ ဢၼ်ၼႆႉ မၼ်းၵေႃႈဢွၵ်ႇမီးမႃးထႅင်ႈ။ ပေႃးဝႃႈၵူၼ်းဢမ်ႇမီးၸဝ်ႈမီးၽူဝ်ႁိုဝ် ပဵၼ်ၼၢင်းယိင်းယူႇၵေႃႉလဵဝ်ႁိုဝ်ၼႆၵေႃႈ ဢမ်ႇၸၢင်ႈၵႂႃႇၵေႃႈ ၵႃႈလႆႈႁႃငိုၼ်းၸၢင်ႈပိူၼ်ႈၵႂႃႇပႂ်ႉပၼ်ၵိၼ် ၼႂ်းမုၵ်ႉၸုမ်း SSPP ၶႃႈ ဢၼ်ဝႃႈၼၼ်ႉ ထုၵ်ႇလီလႆႈႁဵတ်းယူႇၶႃႈႁႃႉ ၸဝ်ႈႁဝ်းၶဝ်။ ဢမ်ႇၼၼ် ဢၼ်ၸဝ်ႈၶဝ်ၶၢၼ်းၵူၼ်းဝၢၼ်ႈၵူၼ်းမိူင်းၵႂႃႇၼၼ်ႉ သူၸဝ်ႈဢဝ်ႁူမ်ႇလူမ်ႈပၼ်ၶဝ်လႄႈ ၶဝ်ဢမ်ႇလႆႈထူပ်းတၢင်းယၢပ်ႇၽိုတ်ႇ တႃႇၵူႈၸုမ်းၸုမ်း ဢဝ်လွင်ႈတၢင်းမိူၵ်ႈမႆႈၼိူဝ်ၶဝ်ယဝ်ႉၶႃႈႁႃႉၼႆ။ ဢၼ်ၼႆႉ ၶႃႈႁဝ်းၸၢႆးဝၼ်းၵေႃႈ ၶႂ်ႈထၢမ်တူၺ်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈ ၼႂ်းပိူင်ပဵၼ် ဢၼ်တီႈၼႂ်းၸႄႈဝဵင်းမိူင်းမိတ်ႈၼႆႉ ပဵၼ်ၼႃႈတီႈၽႂ် ဢမ်ႇၸႂ်ႈၼႃႈတီႈ RCSS ၶႃႈယဝ်ႉ။ ပွတ်းၼႆႉ ပေႃးႁဝ်းၶႃႈမႃးလၢတ်ႈထၢမ်ၸိူင်ႉၼႆၵေႃႈ တေဢမ်ႇမီးၽႂ်တွပ်ႇလႆႈဝႃႈ ပဵၼ်ၼႃႈတီႈၸုမ်းလႂ်။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းမိတ်ႈၼႆႉၵေႃႈ တေမီးယူႇသၢမ်ၸုမ်းၶႃႈ မိူဝ်ႈလဵဝ်ၼႆႉ သၢမ်ၸုမ်းသီႇၸုမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းၶၢင် KIA ၵေႃႈမီး၊ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵေႃႈတိုၵ်ႉမီး၊ ယဝ်ႉၵေႃႈ မိူၼ်ၸိူင်ႉၼင်ႇ SSPP ၵေႃႈမီး၊ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၵေႃႈမီး။ ၵမ်းၼႆႉ ၼႂ်းသီႇၸုမ်းၼႆႉၼႆ ႁဝ်းၶႃႈမႃးတူၺ်း ႁမ်ႉမီးၸုမ်းလႂ်ႁဵတ်းလီပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းလႃႇၼႆ ဢမ်ႇမီးၶႃႈၼႃႇ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ဢၼ်မိပ်ႇငႅၼ်းလႄႈ မိပ်ႇငႅၼ်းၵႅၼ်ႇၶေႃး ပေႃႈမႄႈပီႈၼွင်ႉၵူၼ်းမိူင်းယူႇ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်တပ်ႉၸုမ်းသိုၵ်းတႆး ဢၼ်ၶိုၼ်ႈၸိုဝ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉၶႃႈ။ ဝႃႈလႃႈၵေႃႈ ပဵၼ်ၸဝ်ႈၸႄႈဝဵင်းၶဝ်ႁဵတ်းပဵၼ်ၵႂႃႇၵူၺ်းႁိုဝ် ဢမ်ႇၼၼ် ဝႃႈလႃႈၵေႃႈ ၽၢႆႇၼိူဝ်ၸီႉသင်ႇလူင်းမႃးလႄႈ ၸင်ႇလႆႈႁဵတ်းႁိုဝ်ၼႆၵေႃႈ ဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈၽၢႆႇၼိူဝ်ဢမ်ႇလႆႈၸီႉသင်ႇလႄႈ ပဵၼ်ၸဝ်ႈၸႄႈဝဵင်းၶဝ် ၸဝ်ႈၸႄႈတွၼ်ႈၶဝ်ႁဵတ်းၵႂႃႇၼႆ ဢၼ်ၼႆႉ ၶႂ်ႈၽၢၵ်ႇထိုင်ၵူၼ်းလူင်ၼႂ်းမုၵ်ႉၸုမ်း SSPP ၶႃႈ။ လီလႆႈထတ်း လီလႆႈထွင် လီလႆႈတူၺ်းငဝ်းလၢႆးသေ ၵႄႈၶႆၵႂႃႇ တႄႉတႄႉဝႃႈဝႃႈၶႃႈၼႃႇ။ လီလႆႈၵႄႈၶႆၵႂႃႇ တႄႉတႄႉဝႃႈဝႃႈၶႃႈ။ ၵွပ်ႈပိူဝ်ႈၼၼ် သင်ဝႃႈမီးၶေႃႈၸီႉသင်ႇၽၢႆႇၼိူဝ်လူင်းမႃး ႁဵတ်းၸိူင်ႉၼႆ ပေႃးၼႆၸိုင် တေႁိုဝ်ၶႃႈ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၼၼ်ႉ ဝၢၼ်ႈၼႆႉ ႁၢမ်းၵႂႃႇသဵင်ႈၵူႈတီႈၶႃႈ။ ဢၼ်လင်ႁိူၼ်းၵူၼ်းမီးႁူဝ် 100 ၵေႃႈ ၵိုတ်းႁူဝ် 10 ၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဢၼ်ၵိုတ်းႁူဝ် 10 ၼၼ်ႉ ၵိုတ်းႁိူၼ်းပဝ်ႇႁိူၼ်းႁၢမ်းၵူၺ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ပေႃးၶႃႈၶိုၼ်းမႃးထၢမ်ၸိူင်ႉၼႆၼႆ သူၸဝ်ႈသမ်ႉတေတွပ်ႇဝႃႈ ဢၼ်ၼၼ်ႉ ဢမ်ႇၸႂ်ႈတၢင်းၽိတ်းႁဝ်းလူင်။ လွင်ႈၵဵပ်းသိုၵ်းၵဵပ်းသိူဝ် လွင်ႈယွၼ်းၶဝ်ႈယွၼ်းငိုၼ်းၼႆႉတႄႉ မၼ်းပဵၼ်ပုၼ်ႈၽွၼ်းၽႂ်မၼ်းယူႇယဝ်ႉ။ ၵူၺ်းၵႃႈ ဢၼ်ပဵၼ်ပုၼ်ႈၽွၼ်းသူၸဝ်ႈလူး ႁဵတ်းဢီႈသင်ပၼ်တႃႇၵူၼ်းမိူင်းၶႃႈ။ ႁဵတ်းဢီႈသင်ပၼ်တႃႇၵူၼ်းမိူင်းၶႃႈ။ ၼိုင်ႈ ႁႄႉၵင်ႈပၼ်ၽေးၶဵၼ်ၵူၼ်းမိူင်းၶႃႈႁႃႉ။ သွင် ၵူၼ်းတၢင်ႇၸၢဝ်းၶိူဝ်း မႃးပေႉၵိၼ်ၵူၼ်းမိူင်းႁေ တႃႇတေဢဝ်ႁူမ်ႇလူမ်ႈပၼ်ၵူၼ်းမိူင်းၶႃႈႁႃႉ။ သၢမ် လွင်ႈဢၼ်သူၸဝ်ႈဝႃႈ ပဵၼ်ၼႃႈတီႈၽႂ်မၼ်း ဢၼ်ဝႃႈၼၼ်ႉ ၼႃႈတီႈသူၸဝ်ႈ ႁဵတ်းလီပုၼ်ႈတႃႇၵူၼ်းမိူင်းၸိူင်ႉႁိုဝ်ၶႃႈ။ ဢၼ်ၼႆႉ ၶႃႈၵေႃႈ ပႆႇပွင်ႇၸႂ် ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ဢွၼ်ႁူဝ်ထူဝ်းၼႃႈႁေ ႁဵတ်းမႃးၶၢဝ်းတၢင်း 70 ပီပၢႆၼႆႉ မၼ်းလီတီႈလႂ်ၶႃႈ။ ၵူႈၵေႃႉၵေႃႉ ဢၼ်တေဢွၵ်ႇမႃးလၢတ်ႈလွင်ႈ SSPP ၶူဝ်းၶဵဝ်ႁဝ်းၶႃႈၼႆႉ ပျႃးၼႃႈပျႃးတႃၵူႈၵေႃႉၶႃႈ။ ၵူၺ်းၵႃႈ ဢၼ်ၵႂႃႇလၢတ်ႈၽၢႆႇ SSPP ၼၼ်ႉ ႁူဝ်ၶဝ်ဢဝ်ဝႆႉတီႈလႂ်ၶႃႈ။ ႁူဝ်ၶဝ်ဢဝ်ဝႆႉတႂ်ႈႁူဝ်မႄႈတိၼ်ၶႃႈ။ ဢမ်ႇၼၼ် ႁူဝ်ၶဝ်ၼၼ်ႉ ယူႇတီႈငၢမ်ႈၶႃႁေ လၢတ်ႈၵႂၢမ်းၶႃႈႁႃႉ။ ယိၼ်းသဵင်ဢမ်ႇႁၼ်တူဝ် သဵင်ၶူဝ်ဢမ်ႇႁၼ်ႁၢင်ႈ။ ပေႃးတေယၢင်ႈၸွမ်းၵၼ် ဢၼ်ထုၵ်ႇမႅၼ်ႈပေႃးၼႆၸိုင် လီလႆႈပျႃးၼႃႈသေ ဢွၵ်ႇလၢတ်ႈၶႃႈဢေႃႈ။ ပေႃးဝႃႈပျႃးၼႃႈပျႃးတႃ ဢွၵ်ႇလၢတ်ႈပေႃးၼႆၸိုင် လွင်ႈထတ်းသၢင်ၼိူဝ်ၵူၼ်းတင်းၼမ်ၼၼ်ႉ ပိူၼ်ႈတိုၼ်းႁူႉႁၼ်ၸွမ်း လွင်ႈဢၼ်ၽိတ်းႁိုဝ်ဢၼ်ထုၵ်ႇ။ မိူၼ်ၸိူင်ႉၼင်ႇၸုမ်းသူၼႆႉ သမ်ႉၸႂ်ႈၸိူင်ႉၼၼ်ၶႃႈ။ တဵၵ်းၼႃႇ ပေႃးဝႃႈမီးၵူၼ်းႁတ်းဢွၵ်ႇမႃးဝႃႈ ၵူၼ်းဢွၵ်ႇႁတ်းမႃးသေ ၽၢႆႇၵူၼ်းမိူင်းထႆး ၽၢႆႇဢွၵ်ႇၶၢဝ်ႇၵူၼ်းမိူင်းထႆးႁေ ၽၢႆႇသိုၵ်းၶူဝ်းလၢႆးႁေၼႆႉ ၸုမ်း SSPP ၶူဝ်းၶဵဝ်ၶႃႈ တဵၵ်းၼႃႇ။ ၵူၺ်းၵႃႈ ဢၼ်ၵဵၵ်ႈၼၼ်ႉ ႁဵတ်းသင်ၵူဝ်သင်ၶႃႈလႃႇ။ မိူဝ်ႈသူၸဝ်ႈပဵၼ်သိုၵ်း မိူဝ်ႈသူၸဝ်ႈႁဵတ်းဢၼ်ထုၵ်ႇမႅၼ်ႈ မိူဝ်ႈသူၸဝ်ႈႁဵတ်းဢၼ်ၸိုဝ်ႈသႂ် သူၸဝ်ႈတေၵူဝ်ဢီႈသင် ဢမ်ႇႁတ်းပျႃးၼႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းသိုၵ်း SSPP ဢၼ်ဢမ်ႇႁတ်းပျႃးၼႃႈ ၵွပ်ႈပိူဝ်ႈသင်။ ၼိုင်ႈ ဢမ်ႇႁဵတ်းလွင်ႈထုၵ်ႇမႅၼ်ႈ၊ သွင် ႁဵတ်းလွင်ႈပႅင်းသၢင်း၊ သၢမ် ႁဵတ်းမိူၵ်ႈလႄႈ ၵူဝ်ပိူၼ်ႈတွင်းၼႃႈ။ ၵမ်းၼႆႉ ပေႃးဝႃႈသၢမ်ၶေႃႈၼႆႉ ပိူၼ်ႈတွင်းယဝ်ႉ ပေႃးၼႆၸိုင် ပိူၼ်ႈႁူႉ ပေႃးၼႆၸိုင် ပိူၼ်ႈတေႁဵတ်းၸိူင်ႉႁိုဝ်ၶႃႈလႃႇ။ ၼိုင်ႈ မိူဝ်ႈမၼ်းၵႂႃႇၵေႃႉလဵဝ်၊ သွင် မိူဝ်ႈပိူၼ်ႈထူပ်းႁၼ်မၼ်း၊ သၢမ် မိူဝ်ႈမၼ်းဢမ်ႇမီးၵွင်ႈ။ ဢၼ်ၼႆႉၶႃႈ သူၸဝ်ႈၵူဝ်ဢၼ်ၼႆႉၶႃႈၼႄႇ။ ၵမ်းၼႆႉ ၼႂ်းသၢမ်ၶေႃႈၼႆႉ ပေႃးဝႃႈမၼ်းမီးသေလွင်ႈၼႆ ပေႃးၼႆၸိုင် ဢၼ်မိူဝ်ႈမၼ်းမီးၵွင်ႈ မီးဢႃႇၼႃႇ လွင်ႈၵႅၵ်ႉဢၼ်မၼ်းႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ မၼ်းၵူဝ်ၸဵပ်းႁႃႉ ဢမ်ႇၼၼ် မၼ်းၵူဝ်လပ်းၶႃႈသူၼ်တိၼ်ပိူၼ်ႈႁႃႉၼႆ ၶိုၼ်းထၢမ်တူၺ်းတူဝ်ၸဝ်ႈၵဝ်ႇၶႃႈ။ ၵူၼ်းၼႆႉ ပေႃးႁဵတ်းလီၼႆ ၼႃႈတႃႁဝ်းၶႃႈၼႆႉ ၼႃႈတႃၵူၼ်းႁဝ်းၼိုင်ႈၵေႃႉၼႆႉ မၼ်းပဵၼ်လွင်ႈယႂ်ႇ ပုၼ်ႈတႃႇၵူၼ်းႁဝ်းၶႃႈတင်းၼမ်ၶႃႈ။ ၵူၺ်းၵႃႈ ပေႃးဝႃႈဢမ်ႇႁတ်းပျႃးၼႃႈ ဢွၵ်ႇမႃးလၢတ်ႈသဵင်ဢွၼ်ႇသဵင်ဝၢၼ် ၸိူင်ႉၼၼ်ၸိူင်ႉၼႆ ၼႄၵေႃႉၼၼ်ႉၵေႃႉၼႆႉ ၼႃႈတီႈၼႆႉပဵၼ်ၸိူင်ႉၼႆ ၼႃႈတီႈၼႆႉပဵၼ်ၸိူင်ႉၼႆ မႂ်းလၢတ်ႈၼႄ မႂ်းၵႂႃႇၸီႉၼႄလူး မိူၼ်ၸိူင်ႉၼင်ႇ ပွတ်းႁွင်ႇၼႆႉ တီႈလႂ်ၼိမ်သဝ်း ယဝ်ႉၵူၼ်းဢၼ်ယၢမ်ႈယူႇႁူဝ်ပၢၵ်ႇႁူဝ်ႁဵင်ၼၼ်ႉ မိူဝ်ႈလဵဝ်ႁိူၼ်းပဝ်ႇႁိူၼ်းႁၢမ်းၼၼ်ႉ မႂ်းၵႂႃႇၸီႉၼႄၵူၼ်းမိူင်းလူး ဝႃႈတီႈၼႂ်းဝၢၼ်ႈမူၼ်းၵူၼ်းၵိုၼ်းၼႆ မႂ်းႁတ်းယူႇႁႃႉ။ ပေႃးၵဝ်ၶႃႈထၢမ်ၸိူင်ႉၼႆတႄႉ မၼ်းၵႂႃႇလိူၵ်ႈၶႃႈဢေႃႈ ၼႃႇ မၼ်းၵႂႃႇလိူၵ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ဝၢၼ်ႈမူၼ်းၵူၼ်းၵိုၼ်း မိူဝ်ႈ RCSS ထိုင်ပွတ်းႁွင်ႇၼၼ်ႉ ၽႂ်ပဵၼ်ၵေႃႉငိုဝ်ႈ ဢွၼ်ႁူဝ်တူဝ်ၼႃႈ မုၵ်ႉၸုမ်း လုၵ်ႈၸုမ်း FPNCC သေၶိုၼ်းတိုၵ်းၶိုၼ်းတႆးႁဝ်းၶႃႈ။ ဢၼ်ၼႆႉ မႂ်းတမ်ႇဝူၼ်ႉထိုင်ႁေပွၵ်ႈ မႂ်းတမ်ႇလၢမ်းလၢတ်ႈႁေပွၵ်ႈ။ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ပိူၼ်ႈမႅင်ႇၵၼ်ၵႂႃႇ ၵူႈၸွၵ်းၵူႈၸဵင်ႇ ၵူႈဢိင်ၵူႈဢိင်။ ၼႂ်းၼႃႈတီႈ SSPP ၵုမ်းၵမ် တမ်ႇပႆႇမီးၸုမ်းသိုၵ်းၶူဝ်းၶဵဝ်ၸုမ်းလဵဝ်လႆႈႁေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ တႃႇတေႁဵတ်းၵၢၼ်ၸိူဝ်ႉၸၢတ်ႈ လၢတ်ႈၵႂၢမ်းဢဝ်ၼမ်ႉသုၵ်ႉ ၵဵပ်းသိုၵ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇတၢႆႁဵတ်းၼႆၼႆႉ မၼ်းထုၵ်ႇလီပဵၼ်ယူႇၶႃႈႁႃႉ၊ မၼ်းထုၵ်ႇလီၸႂ်ႈယူႇၶႃႈႁႃႉ၊ ထုၵ်ႇလီသိုပ်ႇပႅၵ်ႇၵွင်ႈ တႃႇတေလွၵ်ႇငိုတ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇထႅင်ႈယူႇႁႃႉၼႆ ၶႃႈၶႂ်ႈထၢမ်ၸိူင်ႉၼႆၵူၺ်းၵေႃႈ။ ပေႃးပိူၼ်ႈဝႃႈသူငိူဝ်ႈ သမ်ႉၽိတ်းၸႂ်၊ ပေႃးပိူၼ်ႈလၢတ်ႈဝႃႈသူဢိူၼ်ႈဢိူဝ်ႈၼႆၵေႃႈ သမ်ႉၸႂ်လမ်။ ၵွပ်ႈပိူဝ်ႈၼၼ်လႄႈ လွင်ႈၶမ်ၸႂ်ၵူၼ်းမိူင်းလႄႈ ဢၼ်တၢင်းသူႁဵတ်းၼၼ်ႉၼႆႉ ဢၼ်လႂ်တေလီႁေ ဢၼ်လႂ် ၵူၼ်းမိူင်းလႆႈၵႂႃႇၼိပ်ႉၸၵ်းသူ၊ ၵူၼ်းမိူင်းလႆႈၵႂႃႇယွၼ်းၵိၼ်ၶဝ်ႈသူ။ မိူၼ်ၸိူင်ႉၼင်ႇသူၼႆႉ ဝႅၵ်ႇၵွင်ႈ ယွၼ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး၊ ယွၼ်းၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး၊ ၵဵပ်းၶွၼ်ႇယွၼ်းငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ပိူၼ်ႈႁိူဝ်ႈႁိူင်းပိူင်းသႂ်ၵႂႃႇ ပိူၼ်ႈႁိူဝ်ႈႁိူင်းပိူင်းသႂ်ၵႂႃႇထိုင်လႂ်ယဝ်ႉ။ ယႃႇပေၵုမ်ႇယူႇ ၼႂ်းဢိူင်ႇၶိူဝ်းၵႂၢႆးၼၼ်ႉႁေ ၵိၼ်ၼမ်ႉယဵဝ်ႈၵႂၢႆးယူႇတိၵ်းတိၵ်းၶႃႈလႃႈ ၸဝ်ႈၶဝ်ၼႃႇ။ ၶၢဝ်ႇဢၼ်ပိူၼ်ႈဝႃႈ သႄႉလႄႈ ၼႄးလႄႈ ဝႃႈလႄႈ ဢၼ်ဝႃႈၼၼ်ႉ မၼ်းဢမ်ႇမီးၽႂ်မႃးပၼ်ႁႅင်းၶႃႈလူး။ ဢၼ်ပိူၼ်ႈပၼ်ႁႅင်းၼၼ်ႉ ဢေႃႈ ဢၼ်လၢတ်ႈၵႂႃႇၼႆႉ ၸိုဝ်ႈၸႂ်ႈၵူႈဢၼ် ထုၵ်ႇၵူႈၵမ်းၼႆလႄႈ ပိူၼ်ႈၸင်ႇပၼ်ႁႅင်းၶႃႈ။ မိူၼ်ၸိူင်ႉၵဝ်ၶႃႈ မီးဢႃႇၼႃႇသင်ၶႃႈ၊ ၵဝ်ၶႃႈ မီးႁႅင်း မီးဢဵၼ် မီးႁႅင်းႁေ တႃႇတေႁႃၵိၼ်လဵင်ႉတွင်ႉ ဢမ်ႇလႆႈၵႂႃႇယွၼ်းၵိၼ်ၶဝ်ႈ ဢမ်ႇလႆႈၵႂႃႇၵဵပ်းၶွၼ်ႇယွၼ်းငိုၼ်းၽႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵူၼ်းမိူင်း လီၸွႆႈၵူၼ်းမိူင်း ဢၼ်ဝႃႈၼၼ်ႉ ပဵၼ်ၸိူင်ႉၼႆၶႃႈ။ ပိူင်ပဵၼ်ၼႂ်းငဝ်းလၢႆး ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ လွၵ်းလၢႆးဢၼ်ပိူၼ်ႈဝၢင်းၽႅၼ်လႄႈ တႃႇတေၸီႉသင်ႇ ၸႂ်ႉၵိၼ်လႆႈငၢႆႈငၢႆႈၼၼ်ႉ ပိူၼ်ႈဢဝ်လွင်ႈႁဵတ်းႁုင်တူမ်ႈယႃႈၼႆႉမႃး ပူဝ်ႉသႂ်ႇၼႂ်းၸုမ်းသူထႅင်ႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်းၼႆႉၼႆႉ လီပွင်ႇၸႂ်ႁႃႉ ဢမ်ႇလီပွင်ႇၸႂ်ႁႃႉ၊ လီထတ်းသၢင်ႁႃႉ ဢမ်ႇလီထတ်းသၢင်ႁႃႉၼႆ ဢမ်ႇၸႂ်ႈၵူၼ်းမိူင်းလီၸီႉၼႄသဵၼ်ႈတၢင်းသူ။ ၵူၼ်းဝႅၵ်ႇၵၢၼ်မိူင်း ၵူၼ်းဝႅၵ်ႇၵၢၼ်သိုၵ်းႁေ ႁႃၵိၼ်ၼႆႉ ပၢင်တိုၵ်းဢမ်ႇပဵၼ် ပၢင်တိုၵ်းဢမ်ႇႁူႉ လွင်ႈယႃႉလူႉ ၸိူဝ်ႉၸၢတ်ႈဝၢၼ်ႈမိူင်း သမ်ႉတၼ်းဝႆႉတႃႇသေႇ ဢၼ်ဝႃႈၼၼ်ႉ ပဵၼ်ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈ တင်းပိုၵ်းတွၵ်ႇၸႂ်ၶႃႈ။ လိၵ်ႈပိုၼ်ၽၢဝ်ႇ ဢၼ်ပၵ်းပႅတ်ႈလႄႈ ဢၼ်ပိူၼ်ႈတၢင်ႇလူင်းၸိူဝ်းၼၼ်ႉ တွင်ႇပႃးၸိုဝ်ႈသူၸဝ်ႈၼႆ ၵႂႃႇတူၺ်းၶႃႈလႄႈ။ ၶၢဝ်ႇၵူႈမိူင်းမိူင်းၼၼ်ႉ ပိူၼ်ႈဢွၵ်ႇဝႆႉဝႃႈ ၼႂ်းၼႃႈတီႈ SSPP ၵုမ်းၵမ် ၼႂ်းၼႃႈတီႈသိုၵ်းၶူဝ်းၶဵဝ် SSPP ၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ မီးၸုမ်းၵျႃႉၽႅၼ်ႉလႄႈ ႁူင်းတူမ်ႈယႃႈ တင်းၼမ်တင်းလၢႆၼႆ တွင်ႇပႃးၸိုဝ်ႈသူ။ ဢၼ်ႁဝ်းၵူၼ်းမိူင်း တမ်ႉပႆႇလၢတ်ႈ တၢင်ႇၶၢဝ်ႇ ၶၢဝ်ႇတၢင်ႇမိူင်းပိူၼ်ႈ ပေႃးၸွတ်ႇတူဝ်ႈၵႂႃႇသဵင်ႈမူတ်းၼႃႇ။ သူတိုၵ်ႉပူၼ်ႉဝႃႈ ၵူၼ်းမိူင်းၼၼ်ႉ သႄႉၼႄးသူၸဝ်ႈယူႇၶႃႈႁႃႉ။ ၵူၼ်းမိူင်းၼၼ်ႉ သႄႉၼႄးသူၸဝ်ႈယူႇၶႃႈႁႃႉ။ ၵွပ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်လွင်ႈမႃး ၵွပ်ႈဝႃႈ ၽူႈဢွၼ်ႁူဝ်သူၼၼ်ႉ မၼ်းဢွၼ်ပႆသဵၼ်ႈတၢင်းၽိတ်း။ ၵွပ်ႈပိူဝ်ႈၼႆလႄႈ ပႆသဵၼ်ႈတၢင်းၽိတ်းယဝ်ႉ ႁဵတ်းၸိူင်ႉႁိုဝ်ၶႃႈလႃႇ။ ၵမ်းၼႆႉ ဢၼ်ပဵၼ်ၸႂ်ၶူဝ်းၶဵဝ် ဢၼ်ပဵၼ်ၽၢႆႇၶၢဝ်ႇၶူဝ်းၶဵဝ်ၼၼ်ႉ ၵႂႃႇႁဝ်းဝႃႈတႄႉ မိူၼ်ၸိူင်ႉၼင်ႇ တပ်ႉၸုမ်း 7 ၵႃလိ၊ မိူၼ်ၸိူင်ႉၼင်ႇ တပ်ႉၸုမ်း 1 SSPP၊ တပ်ႉၸုမ်း 3 ၸဝ်ႈလွႆမၢဝ်း သႅင်ၵႅဝ်ႈ ၶဝ်ၸႃႉၵႂႃႇၸိူဝ်းၼႆႉ။ ပိူင်ပဵၼ်ဢၼ်တီႈၵူၼ်းမိူင်းလၢတ်ႈဢွၵ်ႇၸိူဝ်းၼႆႉ သူၸဝ်ႈဢမ်ႇႁတ်းထဵင်ၶႃႈႁႃႉ။ ဢမ်ႇၼၼ် သူၸဝ်ႈဝႃႈ ပေႃးပၼ်ၶဝ်လၢတ်ႈတိၵ်းတိၵ်း ႁဝ်းၼႆႉတိုၼ်းတေလူင်းတူင်ႈႁႃႉၼႆ ၶိုၼ်းၵႂႃႇထၢမ်တူၺ်း ၼႂ်းမုၵ်ႉၸုမ်းတူဝ်ၸဝ်ႈၵဝ်ႇၶႃႈၼႃႈ။ ဢမ်ႇလူဝ်ႇလႆႈထၢမ်ၶိုၼ်းၵူၼ်းမိူင်း။ လုၵ်ႈၼွင်ႉတပႄး ဢၼ်တီႈၵႂႃႇႁဵတ်းတပႄးသူယူႇၼၼ်ႉ ၶဝ်တဵမ်ၸႂ်ၵႂႃႇႁႃႉ၊ ဢမ်ႇၼၼ် ၸႂ်ႉဢႃႇၼႃႇမၢၵ်ႇၵွင်ႈၵႂႃႇႁႃႉၼႆ ထၢမ်တူၺ်းၶိုၼ်းၶႃႈ။ ၵူၼ်းသိုၵ်းဢၼ်ဝႃႈၼႆႉ ပေႃးဢမ်ႇမီးၼမ်ႉၸႂ်တႃႇတေၶႂ်ႈဝႅၵ်ႇၵွင်ႈ၊ မီးၼမ်ႉၸႂ်ဝႅၵ်ႇၵွင်ႈယဝ်ႉ ဢမ်ႇႁဵတ်းသင်ပႃႈတႃႇၵူၼ်းမိူင်းၼၼ်ႉ ၽႂ်တေၶႂ်ႈႁဵတ်းသိုၵ်းၶႃႈ။ တႃႇမိူဝ်ႈႁဵတ်းသူၼ် ႁဵတ်းႁႆႈ ႁဵတ်းၼႃး ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ တင်းၼမ်တင်းလၢႆ ဝႆႉလဵင်ႉၼႃႈႁိူၼ်း ဢမ်ႇမီးၶႃႈၼႄႈ။ ၵႂႃႇၵိၼ်ၶဝ်ႈႁေ ၵႂႃႇၵိၼ်ၶဝ်ႈၵူၼ်းမိူင်း ၶိုၼ်းယွၼ်းဢဝ်ငိုၼ်းပေႃႈမႄႈ ၵူၼ်းသိုၵ်းႁၢၼ်ဢွၼ်ႇ တႃႇတေၸႂ်ႉၸၢႆႇၼႂ်းတပ်ႉသိုၵ်းသေ ၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ သမ်ႉယွၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ မၼ်းထုၵ်ႇလီပဵၼ်ယူႇၶႃႈ ၸဝ်ႈၶဝ် ၶိုၼ်းဝူၼ်ႉတူၺ်းၶႃႈၼႃႈ။ ၶိုၼ်းဝူၼ်ႉတူၺ်းလီလီၶႃႈ။ ပေႃးဝႃႈ ပေႃးလႆႈႁၼ် ၼႃႈ ပေႃးၶႃႈမႃးလၢတ်ႈၸိူင်ႉၼႆၼႆႉ ၵၢၼ်ပိူင်ပဵၼ်ဢၼ်မီးယူႇၼၼ်ႉ လမ်ႇလွင်ႈႁႃႉ ဢမ်ႇလမ်ႇလွင်ႈ၊ ၸိုဝ်ႈၸႂ်ႈႁႃႉ ဢမ်ႇၸိုဝ်ႈၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈ။ ယဝ်ႉၵေႃႈ လွင်ႈၼႆႉ ၶႃႈႁဝ်းတေမႃးၵဵပ်းၽတ်းၶေႃႈၼႄ ပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈ။ ၶၢဝ်ႇၵဵင်းမႂ်ႇၼိဝ်းၶဝ် ဢွၵ်ႇဝႆႉဝႃႈ ဢၼ်ၼႆႉၵေႃႈ တေပဵၼ်ထႅင်ႈလွင်ႈၸုမ်းၵႃႉယႃႈ မိူဝ်ႈၼႂ်းဝၼ်းထီႉ 18 1 လိူၼ် ပီ 2026 ၼႆႉ တီႉၺွပ်းလႆႈယႃႈမႃႉ 10 လၢၼ်ႉမဵတ်ႉ။ ဢၼ်ၼႆႉၵေႃႈ ပဵၼ်ၵူၼ်းတီႈမိူင်းလမ်းပၢင်း ဢႃႇယု 46 ၵႂႃႇတေႃႉတၢင်ႇယႃႈမဝ်းၵမ် ၵႂႃႇတေႃႉတၢင်ႇယႃႈမဝ်းၵမ် ဢၼ်မီးၵႃႈၶၼ်ယႂ်ႇၼမ်တႄႉတႄႉၼၼ်ႉ တီႈမိူင်းၼၼ်ႉ တဵမ်တႃႇတေၵႂႃႇသူင်ႇပၼ်တီႈ ယွၼ်းၼွမ်းၶႃႈ တဵမ်သူင်ႇ တၢင်းမိူင်းၸင်ႇဝတ်ႇၸႆးၼၢတ်ႈ သႂ်ႇလူတ်ႉၵႃး 10 လေႃႉ တၢင်ႇၵႃး 10 မၢၵ်ႇသေ တႃႇတေတေႃႉသူင်ႇၶဝ်ႈၵႂႃႇ တီႈၼႂ်းမိူင်းထႆးပွတ်းၵၢင်။ ႁဵတ်းမႃးယဝ်ႉ။ ၵူၼ်းတေႃႉတၢင်ႇၼၼ်ႉ ယွမ်းႁပ်ႉဝႃႈ လႆႈႁပ်ႉၸၢင်ႈၶူၼ်ယႃႈမႃႉ တႃႇသၢမ်ပွၵ်ႈယဝ်ႉ။ ပွၵ်ႈၵမ်းလိုၼ်းသုတ်း ပွၵ်ႈၼႆႉသမ်ႉ ဢဝ်မႃးတႃႇ 10 လၢၼ်ႉမဵတ်ႉ ၵႃႈၸၢင်ႈ တေတူၵ်းငိုၼ်းထႆးယူႇ 400,000 ဝၢတ်ႇၼႆၶႃႈ။ ဢၼ်ၼႆႉၵေႃႈ ၶၢဝ်ႇၵဵင်းမႆႇၼိဝ်းဢွၵ်ႇၼႆႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၼိုင်ႈ မိူင်းတႆးပွတ်းႁွင်ႇႁဝ်းၶႃႈ ၶႅၼ်းသုၵ်ႉ၊ ၼိုင်ႈ ဢၼ်မိူင်းတႆးပွတ်းႁွင်ႇ ၶႅၼ်းသုၵ်ႉလႄႈ မိူင်းလႅၼ်လိၼ် မိူင်းၵမ်ႇပေႃးတီးယႃး သုၵ်ႉၼၼ်ႉၼႆ ၸုမ်းတေႃႉတၢင်ႇယႃႈမဝ်းၵမ်ၼႆႉ တေဢွၼ်ၵၼ်ၽၢၵ်ႇလၢၼ်ႉၼႅတ်ႈ တေႃႉသူင်ႇၶဝ်ႈမႃးတၢင်းမိူင်းထႆး မိူင်းတႆး ယွၼ်းၼွမ်းၶႃႈ မိူင်းထႆးတွၼ်ႈၼိူဝ်လႄႈ မိူင်းထႆးတွၼ်ႈပွတ်း ၸဵင်ႇႁွင်ႇဝၼ်းဢွၵ်ႇၼၼ်ႉ ၵမ်ႈပႃႈၼမ်။ ၵွပ်ႈၼၼ်လႄႈ ၽၢႆႇၸဝ်ႈၼႃႈတီႈထႆးၶဝ်ၵေႃႈ တိုၼ်းဢမ်ႇဝႆႉသတိမေႃမၢင်ႁေ တီႉၺွပ်းၵူတ်ႇထတ်းလႆႈၵူႈဝၼ်းၼႆလႄႈ သင်လႆႈဝႃႈ ပဵၼ်ဢၼ်လီဢဝ်ၵုင်ႇဢဝ်မုၼ်သိုၵ်းထႆး လႄႈ ၸဝ်ႈၼႃႈတီႈၽၢႆႇထႆးၶဝ် တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၵေႃႈ ပဵၼ်ၵူၼ်းၸင်း ၵူၼ်းၵႃႉယႃႈ ပုင်ယႃႈ ၵိၼ်ယႃႈ ၵေႃႉၼိုင်ႈၼႆၶႃႈၼႃႈ။ ဢၼ်ၼႆႉၵေႃႈ တေမီးမႃးထႅင်ႈ ၵူၼ်းမိူင်းႁဝ်းၶႃႈ ပွတ်းၵေးသီး လၢတ်ႈၼႄမႃးဝႃႈ တၢင်းဢွၵ်ႇၵျွင်းမိူင်းၵၢဝ် မိူင်းၵၢဝ်ၵေးသီး ပဵၼ်ၸုမ်းၵျႃႉၽႅၼ်ႉလၢႆလၢႆ ႁူဝ်ႁဵင် ၸိုဝ်ႈတႄႉဝႃႈ လွၵ်ႇလႅၼ်ၵိၼ်ငိုၼ်းၼႄၼႃႈ ပဵၼ်ႁူင်းႁုင်တူမ်ႈယႃႈ ယႃႈၽိၼ်ႇ ယႃႈမႃႉလၢႆလၢႆ ႁၢမ်ႈၵူၼ်းမိူင်းၵႂႃႇလတ်း ႁၢမ်ႈၵူၼ်းမိူင်းၵႂႃႇလၢတ်ႈဢမ်ႇထွမ်ႇ ၵူၼ်းမိူင်းၵႂႃႇၽႃႇၺႃး တိုၼ်းႁၢႆလၢႆၵေႃႉလႂ်ၵေႃႉၼၼ်ႉ 100% ၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ပွတ်းတွၼ်ႈၼႆႉ ပေႃးၼႆၸိုင် ပဵၼ်ၼႃႈတီႈၽႂ်ၼၼ်ႉ ၼႃႈတီႈၶူဝ်းလၢႆးၶႃႈႁႃႉ ဢမ်ႇၼၼ် ၼႃႈတီႈ ၸုမ်းဢၢႆႈလႃႉ ၸုမ်းဢၢႆႈလေႃးလႄးၶဝ်ၶႃႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်လွင်ႈတၢင်းၸိူင်ႉႁိုဝ်မႃးလႃႇၼႆ ပေႃးဝႃႈမၼ်းဢမ်ႇပဵၼ်တႄႉၼႆ ၵူၼ်းမိူင်းႁဝ်းၶႃႈၼၼ်ႉ တိုၼ်းဢဝ်ဢွၵ်ႇမႃးတၢင်ႇဢၢတ်ႇၸိူင်ႉၼႆၶႃႈၼႃႈ။ ပိူၼ်ႈဢမ်ႇမႃးတၢင်ႇလၢတ်ႈၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပိူၼ်ႈလၢတ်ႈယူႇၼႆႉ ဢမ်ႇၸႂ်ႈလွင်ႈသႄႉ လွင်ႈတႄႉလၢႆလၢႆလႄႈ ၼႂ်းၸုမ်းၽူႈမိူၵ်ႈမႆႈ ဢၼ်ပဵၼ်ၸူၼ်လူင်ၼၼ်ႉ ဢမ်ႇယွမ်းႁပ်ႉလႆႈလႄႈ ၸင်ႇလႆႈဝႃႈ ပဵၼ်လွင်ႈတၢင်းဢၼ်သႄႉၼႄးၼၼ်ႉၶႃႈယဝ်ႉၼႃႈ။ ယွၼ်းၼွမ်းၶႃႈၼေႃႈ ၼႅတ်ႉဢမ်ႇႁႅင်းၶႃႈ။ ၼႅတ်ႉၼႆႉ ၵေႃႈလႆႈၵမ်ႁႆႈပႅတ်ႈမူတ်းမူတ်း ႁႅမ်မႆႈၼႆႉ။ ၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ၼမ်ႉႁႅင်ႈၶၢဝ်းၽူၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢွၵ်ႇမႃး တွၼ်ႈတႃႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ သိုၵ်းၵျႃးၽႅၼ်ႉ SSPP ၶူဝ်းၶဵဝ် ၶၢႆဝူဝ်းၶဝ် လႄႈ ၶိူင်ႈၶူဝ်းၸႂ်ႉၵမ်ႈၽွင်ႈ ပၼ်လၢဝ်းပၢၼ်ၸၢဝ်းၵလႃး ပွတ်းဝၢၼ်ႈပၼ်း ၸႄႈဝဵင်းသီႇပေႃႉ ၽိုၼ်လိၵ်ႈလိူၼ်လႅင်းမိူင်းယႆ ၼႆၶႃႈၼေႃႈ။ ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 18 1 လိူၼ် ပီ 2026 ၽွင်းၶၢဝ်းၼႆႉ သိုၵ်းမၢၼ်ႈၵေႃႈ လုၵ်ႉတၢင်းလႂ် မိူင်းယႂ်ႇႁိုဝ် ၼမ်ႉလၼ်ႇႁိုဝ် ဢမ်ႇႁူႉ ၶဝ်ႈသွၵ်ႈတဝ်ႈထိူၼ်ႇ ၼႂ်းပိုၼ်ႉတီႈ ၸုမ်းၵျႃးၽႅၼ်ႉ SSPP ၶူဝ်းၶဵဝ် ၵူႈဝၼ်းယဝ်ႉ။ ယွၼ်ႉပိူဝ်ႈ ၼႂ်းပိုၼ်ႉတီႈ ၸွမ်းထိူၼ်ႇ မီးလွင်ႈသွၵ်ႈတဝ်ႈလႄႈ ၸဝ်ႈၸႄႈဝဵင်းၸဝ်ႈၸႄႈတွၼ်ႈ ၽၢႆႇပိုၼ်ႉတီႈ ၸုမ်းၵျႃးၽႅၼ်ႉ SSPP ၶူဝ်းၶဵဝ်ၶဝ်ၵေႃႈ မႆႈၸႂ် ၵူဝ်သိုၵ်းမၢၼ်ႈ ယိုဝ်းဢဝ်ဝူဝ်းၶဝ် မိူၼ်ၼင်ႇၶဝ် ဢွၼ်ဢူၺ်းလီၶဝ် ယိုဝ်းၵိၼ်ဝူဝ်းၵူၼ်းမိူင်းၼၼ်ႉလႄႈ ၸင်ႇၶၢႆဝူဝ်းၶဝ်ပၼ် ၸၢဝ်းၵလႃးၸိူဝ်းမီးငိုၼ်းၼၼ်ႉယူႇယဝ်ႉ။ မိူဝ်ႈၼႂ်းလိူၼ်ၵမ်လွင်ႈ 13 ၶမ်ႈ ၵူၼ်းဝၢၼ်ႈပၼ်း လႆႈႁၼ်ၸၢဝ်းၵလႃး ၸၢဝ်းၶိူဝ်းၵူၼ်းၵလႃး ဢဝ်ၵႃးလူင်သေ မႃးႁေႃႈ ဝူဝ်းၶိုၼ်ႈၵႃးသေ လူင်းမႃးပွတ်းၼမ်ႉလၼ်ႈၼၼ်ႉသေ ၼၼ်ႉယူႇ။ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈတႄႉ ငဝ်းလၢႆးဝၢၼ်ႈႁႆး SSPP ၶူဝ်းၶဵဝ်ၼႆႉ လႅပ်ႈတေဢမ်ႇႁိုင် သိုၵ်းမၢၼ်ႈတေၸႂ်ႉၶဝ်ဝၢင်းၶိူင်ႈလႄႈ ဢမ်ႇၼၼ် ၶဝ်တေလႆႈပဵၼ်တူဝ်တႅၼ်းသိုၵ်းမၢၼ်ႈသေ ႁႃယိုဝ်းပိူၼ်ႈၵူႈမူႇၵူႈၸုမ်းၼႆယူႇယဝ်ႉ။ ၵူၺ်းၵႃႈ ယၢမ်းလဵဝ် ၶူဝ်းၶဵဝ် SSPP ၵျႃးၽႅၼ်ႉတႄႉ လွမ်မႆႈၸႂ်လႄႈ ႁႃလွၵ်းလၢႆးတႃႇတေႁႂ်ႈၵူၼ်းမိူင်းႁၼ်လီလႄႈ ပၼ်ႁႅင်းၶဝ်ယူႇသေတႃႉ ၵူၺ်းၵႃႈ သဵင်ႁူဝ်ၸႂ်ၵူၼ်းမိူင်းတႄႉ ၶႂ်ႈႁႂ်ႈသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇ ၵူၼ်ႇပႅတ်ႈၶဝ် ႁႂ်ႈႁၢႆဝႆးဝႆးၵႂႃႇ ၼႂ်းပီ 2026 ၼႆႉ ၼႆယူႇယဝ်ႉ။ ၶူဝ်းၶဵဝ်ဢၼ်ဝႃႈ SSPP ဢၼ်ဝႃႈၼၼ်ႉ ပဵၼ်ၸုမ်းယႃႉသေႇလေႇၼႃႈတႃ ၸိုဝ်ႈသဵင်တႆးၼဝ်ႈၵူၺ်းၼႆလႄႈ ၵၢင်ၸႂ်ၸဝ်ႈသင်ႇၶႃႇရႁၢၼ်း လႄႈ ၵူၼ်းမိူင်းတႆးတႄႉ ၶႂ်ႈႁႂ်ႈမၼ်းၸဵဝ်းၽႅဝ်ဝႆးဝႆးယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းဢၼ်ႁူႉၸၵ်းလွင်ႈတႅမ်ႈတၢင်ႇၶၢဝ်ႇၸႃႉၵႂႃႇၸိူဝ်းၼႆႉ ပဵၼ်လွင်ႈဢၼ်လီပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ပဵၼ်လွင်ႈဢၼ်ထတ်းသၢင်ၼိူဝ်မုၵ်ႉၸုမ်း SSPP ယူႇတႃႇသေႇၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်သူႁဵတ်းမိူၵ်ႈလႄႈ ဢၼ်သူႁဵတ်းလိူင်ႈတေႃႇပိူၼ်ႈယူႇၼၼ်ႉ ပဵၼ်ဝႆႉၸိူင်ႉႁိုဝ်ၼႆၵေႃႈ သူၸဝ်ႈတိုၼ်းတေလႆႈႁူႉလီသေပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်းၼႆႉၵၢၼ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ပဵၼ်ၵၢၼ်ဢၼ်မေႃလွၵ်ႇ မေႃငိုတ်ႈ မေႃတိုတ်ႈ မေႃတိုတ်ႉၸၼ် ဢၼ်တီႈပဵၼ်မႃးယူႇယၢမ်းလဵဝ်ၼႆႉ သင်ဝႃႈ SSPP ဢမ်ႇပွင်ႇၸႂ်ပေႃးၼႆၸိုင် တေပဵၼ်မႃးၸိူင်ႉႁိုဝ်။ ဢၼ်ၼႆႉၶႃႈ ၶႃႈႁဝ်းၸၢႆးဝၼ်း လၢတ်ႈဝႆႉ မိူဝ်ႈဝၼ်းထီႉ 18 ၼၼ်ႉဝႃႈ ၼွင်ႇတႃႉၸုမ်း RCSS ၼႆ ဢၼ်မိူဝ်ႈပူၼ်ႉမႃး ၼႂ်းဝၼ်းထီႉ 15 1 လိူၼ် ပီ 2026 ၼၼ်ႉ ၽၢႆႇငဝ်းလႅင်းႁုၼ်ႈမႂ်ႇ လႆႈတႅမ်ႈတၢင်ႇဝႆႉ ၶၢဝ်ႇ MDSI ယုမ်ႇယမ်ဝႃႈ ၶွမ်ႇမသျိၼ်ႇသိုၵ်းမၢၼ်ႈ ၸၢင်ႈၶတ်းၸႂ် တႃႇတေၵိုတ်းတိုၵ်းၵၼ်တင်းၸုမ်း EAO ၵမ်ႈၽွင်ႈ ပႃးတင်း ၶၢင် KIA လႄႈ AA ဝၼ်းထီႉ 15 1 လိူၼ် ပီ 2026 သိုဝ်ႈထိူၼ်ႇ ၶွမ်ႇမသျိၼ်ႇသိုၵ်းမၢၼ်ႈၶဝ်ၼႆႉ တေၸၢင်ႈၶတ်းၸႂ်တႃႇတေၵိုတ်းတိုၵ်းၵၼ်တင်း ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း ERO ၵမ်ႈၽွင်ႈ လႄႈ ႁူမ်ႈပႃးတင်း တပ်ႉသိုၵ်းၶၢင် KIA လႄႈ တပ်ႉသိုၵ်းယၶႅင်ႇ AA လူၺ်ႈ လူင်ပွင်ၸိုင်ႈမႂ်ႇ ဢၼ်တေၽၢၼ်ႇၵၢၼ်လိူၵ်ႈတင်ႈ ဢွၵ်ႇမႃးပဵၼ်လူင်ပွင်ၸိုင်ႈဝၢႆး ပၢင်လိူၵ်ႈတင်ႈၼၼ်ႉ ပၢင်လိူၵ်ႈတင်ႈၼၼ်ႉၼႆ ၸုမ်းၵၢၼ်လဵပ်ႈႁဵၼ်း ၵၢၼ်သိုၵ်းလႄႈၵၢၼ်မိူင်း ၵၢၼ်သိုၵ်းလႄႈၵၢၼ်ႁူမ်ႇလူမ်ႈမိူင်းမၢၼ်ႈ MDSI ပိုၼ်ၽၢဝ်ႇဝႆႉၼင်ႇၼႆ။ လွင်ႈၼႆႉ လႆႈႁၼ် ၼႂ်းၽိုၼ်ၶူၼ်ႉၶႂႃႉၶဝ်ၼၼ်ႉ လၢတ်ႈဝႃႈ ၼႂ်းပီ 2025 မႃးၼႆႉ ၵေႃႇမသျိၼ်ႇသိုၵ်းမၢၼ်ႈ မီးလွင်ႈမူၼ်ႉမႄးလႅၵ်ႈလၢႆႈ ၽႅၼ်ၵၢၼ် မႃႇယႃႇ မႁႃႇပျူႇႁႃႇ ၶဝ်ႈမႃးၼႆ ဢၼ်ၸုမ်း MDSI ပိုၼ်ၽၢဝ်ႇဢွၵ်ႇ မိူဝ်ႈၼႂ်းဝၼ်းထီႉ 14 1 လိူၼ် ပီ 2026 ၼင်ႇၼႆ။ ၵူၺ်းၵႃႈ ၽၢႆႇၼိုင်ႈၵေႃႈ ၶွမ်ႇမသျိၼ်ႇသိုၵ်းမၢၼ်ႈၶဝ် တေၸၢင်ႈလူင်းမိုဝ်းႁူမ်ႈၵၼ် ၽႅၼ်ၵၢၼ်သိုၵ်း ၼႂ်းပီ 2026 ၼႆႉထႅင်ႈသေ ပိူင်လူင်မၼ်းတႄႉ ၶဝ်တေၸၢင်ႈယိူင်းၸူး ဝၢၼ်ႈလႄႈဝဵင်း ၸဵမ်ၼႂ်းပိုၼ်ႉတီႈ ဢၼ်လွင်ႈယႂ်ႇမၼ်းထႅင်ႈၼႆယူႇယဝ်ႉ။ ပိူင်လူင်မၼ်းတႄႉ ၶဝ်တေၸၢင်ႈၽႅၼ်ၵၢၼ်သိုၵ်း တီႈၼႃႈလိၼ်လွင်ႈယႂ်ႇမၼ်းတႄႉ ဢၼ်ပႃးမိူင်းယၶႅင်ႇ မိူင်းၶၢင် မိူင်းယၢင်း မိူင်းၶျၢင်းလႄႈ ႁူမ်ႈပႃးတင်း ၸွမ်းၼိူဝ်သဵၼ်ႈတၢင်းၵၢၼ်ၵပ်းသိုပ်ႇ မႁႃႇပျူႇႁႃႇသေလႄႈ သဵၼ်ႈတၢင်းၵၢၼ်ၵႃႉၶၢႆ ၸွမ်းလႅၼ်လိၼ်ၸိူဝ်းၼႆႉ ဝႃႈၼႆ။ ၸုမ်း MDSI လၢတ်ႈဝႃႈ ၶဝ်ၸၢင်ႈယိူင်းဢၢၼ်း တတ်းပႅတ်ႈသဵၼ်ႈတၢင်းၵမ်ႉၸွႆႈ ၸုမ်းတပ်ႉသိုၵ်းလုၵ်ႉၽိုၼ်ႉ ဢၼ်မီးတီႈၼိူဝ်တူင်ႇပဵင်းၼၼ်ႉ ၼႂ်း ၸႂ်ႉတိုဝ်းလွၵ်းလၢႆး ပၢႆးၸၢင်ႈၶိုတ်းၵၢပ်ႈမၢၼ်ႈသေ ပၵ်းတႃပႂ်ႉတူၺ်း လွင်ႈတူင်ႉၼိုင် ၸုမ်းတပ်ႉသိုၵ်းလုၵ်ႉၽိုၼ်ႉ လႄႈ ဢိင်ၼိူဝ်ၶၢဝ်ႇၵၢၼ်သိုၵ်းသေ ၸၢင်ႈႁဵတ်းၵၢၼ်ၽႅၼ်ၵၢၼ်သိုၵ်း ၽဵဝ်ႈမူၺ်ႉ တိူဝ်းၼမ်မႃးလိူဝ်ၵဝ်ႇ ၼႆယူႇယဝ်ႉ။ ယၢမ်းလဵဝ် ၶွမ်ႇမသျိၼ်ႇသိုၵ်းမၢၼ်ႈ တိုၵ်ႉၶတ်းၸႂ် ၸတ်းႁဵတ်းပၢင်လိူၵ်ႈတင်ႈ ပဵၼ်ၶၵ်ႉပဵၼ်တွၼ်ႈ ၼႂ်းၵႄႈပၢင်တိုၵ်းသေ တေႁွင်ႉပၢင်ၵုမ်သၽႃး ၼႂ်းလိူၼ်မၢတ်ႉၶျ်သေယဝ်ႉ တေၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇ ၼႂ်းလိူၼ်ဢေႇပရႄႇၼႆႉသေ ၽူႈၶၢၼ်ပၢၵ်ႇ ၶွမ်ႇမသျိၼ်ႇသိုၵ်းမၢၼ်ႈ ၸွမ်သိုၵ်းလူင် ၸေႃးမိၼ်းထုၼ်း လၢတ်ႈတီႈၽူႈသိုဝ်ႇၶၢဝ်ႇၶဝ် တီႈဝဵင်းတႃႈၵုင်ႈ မိူဝ်ႈၼႂ်းဝၼ်းထီႉ 11 လိူၼ်ၸၼ်ႇၼဝႃႇရီႇၼၼ်ႉ ၼင်ႇၼႆ။ ၼႂ်းၽွင်းယၢမ်းသိမ်းဢႃႇၼႃႇၼၼ်ႉ ၽူႈဢွၼ်ႁူဝ်သိုၵ်း ၸွမ်သိုၵ်းမိၼ်းဢွင်ႇလၢႆႇ ႁွင်ႉပဝ်ႇ ႁႂ်ႈဢဝ်ၵၢၼ်မိူင်း ႁူပ်ႉထူပ်းဢုပ်ႇဢူဝ်းၸွမ်း သဵၼ်ႈၵၢၼ်မိူင်းၼႆသေတႃႉ ၼႂ်းမိူင်းၼႆႉ တိုၵ်ႉမီးလွင်ႈၸႂ်ႉတိုဝ်းႁိူဝ်းမိၼ်တိုၵ်းတေႃး ပၢင်တိုၵ်းၵေႃႈ တင်းတိုၵ်ႉသိုပ်ႇပဵၼ်ဝႆႉယူႇၼႆယဝ်ႉ။ ၶွမ်ႇမသျိၼ်ႇသိုၵ်းမၢၼ်ႈ လႆႈဢဝ်ၸႂ်သႂ်ႇၵၢၼ်လႅၵ်ႈလၢႆႈ တႃႇႁႂ်ႈ ၼမ်ႉၵတ်ႉသိုၵ်း ၽၢႆႇၵၢၼ်တိုၵ်းတေႃး တၢင်းၼႃႈလိၼ်မၼ်း တေႃႇႁႂ်ႈဢဵၼ်ႁႅင်းမၼ်း တေလီမႃး ၼႂ်းပီၼႆႉသေ ၵၢၼ်တူင်ႉၼိုင်တၢင်းၼႃႈၼႆႉ ၼႂ်းၵၢၼ်တူင်ႉၼိုင်တၢင်းၼႃႈလိၼ်ၼႆႉ တေၸၢင်ႈႁၼ်လႆႈ ၽႅၼ်ၵၢၼ်သိုၵ်း ဢၼ်ၶူင်သၢင်ႈဢွၵ်ႇ ဢၼ်ဢိင်ၼိူဝ် ပၢႆးၸၢင်ႈၽၢႆႇသိုၵ်း ဢၼ်လၢၵ်ႇလၢႆးမႂ်ႇမႂ်ႇထႅင်ႈတင်းၼမ်ယူႇၼႆ MDSI လၢတ်ႈဝႆႉထႅင်ႈၼင်ႇၼႆ။ ၸုမ်း MDSI ၼႆႉ ပဵၼ်ၸုမ်းဢၼ်ၶူၼ်ႉၶႂႃႉ ၵၢၼ်သိုၵ်းလႄႈ ၵၢၼ်ႁူမ်ႇလူမ်ႈသေ ၵူၼ်းသိုၵ်းမၢၼ်ႈၶဝ် ၶဝ်ႈႁဵတ်း CDM ဢၼ်သၢၼ်ၶတ်းတပ်ႉသိုၵ်းမၢၼ်ႈ သိမ်းဢႃႇၼႃႇ မိူဝ်ႈပီ 2021 ၼၼ်ႉ ၶွတ်ႇၽွတ်ႈမႃး မိူဝ်ႈၼႂ်းလိူၼ်မၢတ်ႉၶျ် ပီ 2025 ၼၼ်ႉယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 15 1 လိူၼ် ပီ 2026 ၼၼ်ႉယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်းငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈ လီလႆႈပဵၼ်လွင်ႈဢၼ်ထတ်းသၢင်လမ်ႇလွင်ႈ လွင်ႈၵၢၼ်ၸိူဝ်ႉၸၢတ်ႈတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်ႉၸၢတ်ႈၼႆႉ မၼ်းပဵၼ်လွင်ႈယႂ်ႇ။ ၵူၺ်းၵႃႈ ၵၢၼ်ၸိူဝ်ႉၸၢတ်ႈၼႆႉ ဢဝ်သူပ်းၵႂၢမ်းလၢတ်ႈလၢႆလၢႆ တေဢမ်ႇပဵၼ်မႃးလႆႈ ဢၼ်ဝႃႈၼၼ်ႉၵေႃႈ ႁူႉပွင်ႇၸႂ်ယူႇ။ ၵူၺ်းၵႃႈ ၵူၼ်းၵေႃႉၼိုင်ႈ တေႁဵတ်းလႆႈလၢႆမဵဝ်း ဢၼ်ဝႃႈၼၼ်ႉ တေဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈႁႂ်ႈတပ်ႉသိုၵ်းႁဝ်းၶႃႈ ပွင်ႇၸႂ်ပၼ်ၵူၼ်းမိူင်းသေ ႁႄႉႁၢမ်ႈပၼ်ၵူၼ်းသိုၵ်းမိူၵ်ႈလိူင်ႈ ဢၼ်တီႈယူႇၼႂ်းၼႃႈသိုၵ်းလႄႈ ပေႉၵိၼ်ၵူၼ်းမိူင်းယူႇ ၵူႈဝၼ်းဝၼ်းၼၼ်ႉ ၼႆၶႃႈၼေႃႈ။ ၶႃႈ မိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႃႈၼႆႉၼႆၶႃႈၼေႃႈ။ ဝၼ်းတၢင်းၼႃႈ တေမီးၶၢဝ်ႇငၢဝ်းဢၼ်လႂ်ထႅင်ႈၼႆ ပီႈၼွင်ႉၶဝ်တိတ်းတၢမ်းဝႆႉပၼ် တၢင်းၶျွင်ႈယူႇထုပ်ႉၶၢဝ်ႇသၢႆဝၼ်းမႂ်ႇ လႄႈ တၢင်းၶျွင်ႈယူႇထုပ်ႉၶၢဝ်ႇသၢႆဝၼ်း တေဢမ်ႇၽၢတ်ႇလႆႈၶႃႈၼေႃႈ။ တေလႆႈပဵၼ်လွင်ႈတၢင်းဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈ လႄႈ ႁူမ်ႈပၼ်တၢင်းႁၼ်ထိုင်ၵၼ်လႆႈၼႆၶႃႈၼေႃႈ။ ၽဵတ်ႉၶၢဝ်ႇလူင်သၢႆဝၼ်း လႄႈ လွင်ႈမူၼ်ႈသိူဝ်းၸိူဝ်းၼႆႉၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။